ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ဢေႃႈၶႃႈ တေလႆႈႁၼ် တၢင်းၵတ်ႉၶႅၼ်ႇ ပီႈၼွင်ႉထုင်ႉမၢဝ်းႁဝ်းၶႃႈၼႆႉၶႃႈၼေႃႈ။ ပီႈၼွင်ႉထုင်ႉမၢဝ်းႁဝ်းၶႃႈ တီႈမူႇၸေႊၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းမႃး လဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၵိုင်ႇတၢၼ်ႇ ပေႃးဝႃႈပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆႉၶႃႈၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၼႆႉၶႃႈ ပီႈၼွင်ႉၶဝ်။ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆႉၵေႃႈ ဢုပ်ႉပိူင်ႇမိူင်းမၢဝ်းၶႃႈၼေႃႈ။ ၼႂ်းမိူင်းတႆးပွတ်းပိုၼ်ႉ သဵင်ႈၵႃႈ ၶဝ်ႈၵႂႃႇပႃးၼႂ်းမိူင်းၶႄႇ ထိုင်တီႈမိူင်းယူႇၼၢၼ်ႇၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းထႆးၼႆႉၵေႃႈ မႃးၽႅဝ်တၢင်းလမ်းပုၼ်း လမ်းပၢင်း ၽႄႈ ၼၢၼ်ႈ ၽယဝ်း မႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး ၸိူဝ်းၼႆႉ တူၵ်းယူႇတႂ်ႈဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ၊ တူၵ်းယူႇတႂ်ႈၽၢႆႇတႂ်ႈ ဢိၼ်ႇပႃႇယႃႇ ၸဝ်ႈသိူဝ်ၶၢၼ်ႇၾႃႉႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၶၢမ်ႈၶဝ်ႈၵႂႃႇပႃးတၢင်းၼႂ်းမိူင်းလၢဝ်းၶႃႈ ပီႈၼွင်ႉၶဝ် မိူင်းလၢဝ်းတွၼ်ႈၼိူဝ် ဝဵင်းၸၼ် ၸိူဝ်းၼႆႉၶႃႈၼေႃႈ။ ၵေႃႈတူၵ်းယူႇၽၢႆႇတႂ်ႈမိုဝ်းၸဝ်ႈဢႃႇၼႃႇ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ မိူင်းမၢဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းမၢၼ်ႈၶႃႈၼေႃႈ ယၢင်ႇၵုင်ႇ မၼ်းတလေးၶႃႈၼေႃႈ လူင်းၵႂႃႇထိုင်မိူင်းမွၼ်း မေႃႇလမျႅင်ႇ မုတ်ႉတမၶႃႈၼေႃႈ ပၢင်ႇလၢႆႇ မုတ်ႉတမၼၼ်ႉ ၵေႃႈတူၵ်းယူႇၽၢႆႇတႂ်ႈမိုဝ်းၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၶႃႈၼေႃႈ။ ႁဝ်းၶႃႈတူၺ်းၵႂႃႇထႅင်ႈတၢင်း ၸဵင်ႇႁွင်ႇဝၼ်းတူၵ်းၶႃႈၼေႃႈ။ ၸဵင်ႇႁွင်ႇဝၼ်းတူၵ်းၼႆႉၵေႃႈ ၶဝ်ႈမိူဝ်းၵႂႃႇတီႈၼႂ်းမိူင်းၶၢင် မိူင်းၶျၢင်း ၶဝ်ႈမိူဝ်းၵႂႃႇတီႈၼႂ်းမိူင်းဢႃႇသၢမ်ႇ ဢႃႇႁူမ်ႇ တီႈၼႂ်းမိူင်းၵလႃး ဢိၼ်ႇတိယၶႃႈၼေႃႈ။ ၼႆႉၵေႃႈ တူၵ်းယူႇၽၢႆႇတႂ်ႈဢႃႇၼႃႇၸၵ်ႉၶႃႈၼေႃႈ ဢိၼ်ႇပႃႇယႃႇ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼမ်ႉၸႂ်ပီႈၼွင်ႉထုင်ႉမၢဝ်းႁဝ်းၶဝ်ၼႆႉ ၵိုင်ႇတၢၼ်ႇ ပေႃးဝႃႈပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉၼႆၶႃႈၼေႃႈ။ မိူဝ်ႈပူၼ်ႉမႃး 2 ဝၼ်းၶႃႈၼေႃႈ မိူဝ်ႈဝၼ်းထီႉ 18 ၶႃႈၼေႃႈ မီးႁဵတ်ႇၵိူတ်ႇၶႃႈၼေႃႈ မီးႁဵတ်ႇၵိူတ်ႇတီႈမူႇၸေႊ။ ႁဵတ်ႇၼႆႉပဵၼ်ၵႂၢမ်းထႆးၶႃႈၼေႃႈ ၵႂၢမ်းမၢၼ်ႈႁွင်ႉဝႃႈ ဢၵျွင်း ၵႂၢမ်းတႆးဝႃႈ ႁွင်ႉဝႃႈ လွင်ႈတၢင်းၼႆၶႃႈၼေႃႈ။ ဢၵျွင်းလွင်ႈတၢင်း ပဵၼ်ႁဵတ်ႇပဵၼ်ၽူၼ်ၶႃႈၼေႃႈ။ ၸုမ်းသိုၵ်းၶၢင် KIA ယိုဝ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် တီႈမူႇၸေႊ။ လွမ်ႉမိူင်း ၵူၼ်းတႅမ်ႈၶၢဝ်ႇလွမ်ႉမိူင်း မိူဝ်ႈဝၼ်းထီႉ 18 လိူၼ်ဢေႃးၵၢတ်ႉ ပီ 2026 မိူဝ်ႈၼႂ်းဝၼ်းထီႉ 18 လိူၼ်ဢေႃးၵၢတ်ႉ ပီ 2026 လိူၼ် 9 မႂ်ႇ 5 ၶမ်ႈ ပီတႆး 2122 ၶၢဝ်းယၢမ်း 10 မူင်းပၢႆ 20 မိၼိတ်ႉ ၸုမ်းသိုၵ်းၶၢင် KIA ဢၼ်ပႂ်ႉလၢၼ်ႇၵဵပ်းၶွၼ်ႇ တီႈဝၢၼ်ႈႁၢင်ၼမ်ႉလႅင် တီႈဝဵင်းမူႇၸေႊ တင်ႈၸႂ်ဢဝ်ၵွင်ႈယိုဝ်းၵူၼ်းမိူင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးလႅင်းသႂ် ဢႃႇယု 32 ပီ ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ လႆႈမၢတ်ႇၸဵပ်းႁၢဝ်ႈႁႅင်းလႄႈ ယၢမ်းလဵဝ် ၵူၼ်းမၢတ်ႇၸဵပ်းလႆႈသူင်ႇတူဝ်ယူတ်းယႃ တီႈႁူင်းယႃသူၺ်ႇမူႇၸေႊ ဝႆႉယူႇယဝ်ႉ။ ပိူင်ပဵၼ်မၼ်း ၽွင်းၸၢႆးလႅင်းသႂ် လုၵ်ႉတီႈဝၢၼ်ႈၼမ်ႉၸၢင်ႉ ႁေႃႈၵႃးတေဢၢၼ်းၵႂႃႇဝဵင်းမူႇၸေႊၼႆသေ ၽွင်းတိုၵ်ႉထိုင်တီႈလၢၼ်ႇသိုၵ်းၶၢင် KIA တီႈဝၢၼ်ႈႁၢင်ၼမ်ႉလႅင်ၼၼ်ႉ ၸုမ်းသိုၵ်းၶၢင်ၶဝ် တင်ႈၸႂ်ဢဝ်ၵွင်ႈယိုဝ်းသႂ်ႇမၼ်းၸၢႆးသွင်ၵမ်း မႃႇၵွင်ႈတိူဝ်ႉတီႈႁူဝ်မႃႇလုၵ်ႈၼိုင်ႈ ၽၢႆႇၼိူဝ်ႁူဝ်ၸႂ်လုၵ်ႈၼိုင်ႈ ထိုင်တီႈလႆႈမၢတ်ႇၸဵပ်းႁၢဝ်ႈႁႅင်းသေ ထိုင်ၶၵ်ႉဢၼ်လႆႈမႆႈၸႂ်ဝႆႉ။ ၵူၼ်းပိုၼ်ႉတီႈလၢတ်ႈၼႄသိုဝ်ႇၶၢဝ်ႇတႆးလွတ်ႈလႅဝ်းဝႆႉၼင်ႇၼႆ။ ၸုမ်းသိုၵ်းၶၢင် KIA ဢၼ်ယိုဝ်းၸၢႆးလႅင်းသႂ်ၼႆႉ ပဵၼ်ၼႂ်းတပ်ႉၵွင်မၢႆ 9 တပ်ႉၸုမ်း 6 ပႂ်ႉလၢၼ်ႇၵဵပ်းၶွၼ်ႇဝႆႉယူႇတီႈ ဝၢၼ်ႈႁၢင်ၼမ်ႉလႅင် ဢိူင်ႇ ႁႅင်းၵူၼ်းၶဝ် မီးမွၵ်ႈ 17 ၵေႃႉ။ ၽူႈဢွၼ်ႁူဝ်ၶဝ်ပဵၼ် ပႃႉရၼ်ႇတီး ၸၼ်ႉၸဝ်ႈႁၢၼ်ၼႆယဝ်ႉ။ ၸၢႆးလႅင်းသႂ် ဢႃႇယု 32 ပီ ၸိုဝ်ႈပေႃႈလုင်းသူဝ်း ပႃႇငူၺ်ႇ တီႈယူႇဝၢၼ်ႈၼမ်ႉၸၢင်ႉ ဢိူင်ႇၼွင်လွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ လွင်ႈသိုၵ်းၶၢင် KIA ၶဝ်ယိုဝ်းမၼ်းၸၢႆးၼႆႉ ၽၢႆႇသိုၵ်းၶၢင်ၶဝ် ၸွင်ႇတေဢဝ်ပုၼ်ႈၽွၼ်းပၼ်ၶိုၼ်းလႆႈ ႁႂ်ႈလွင်ႈပဵၼ်ထမ်းၼႆႁိုဝ်ၼၼ်ႉ ပႆႇလႆႈႁူႉၸွမ်းၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇတႆးလွတ်ႈလႅဝ်းၶႃႈၼေႃႈ။ ယဝ်ႉၵေႃႈၼႆၶႃႈၼေႃႈ ၼႆႉႁွင်ႉဝႃႈ ၸၢႆးလႅင်းသႂ် ဢႃႇယု 32 ပီ ဢၼ်သိုၵ်းၶၢင် KIA ယိုဝ်းတီႈဢူၵ်းမၼ်းၸၢႆးၶႃႈၼေႃႈ။ ၼႆႉလႆႈၶဝ်ႈႁူင်းယႃတီႈသူၺ်ႇမူႇၸေႊၶႃႈၼေႃႈ သူၺ်ႇမူႇၸေႊ ၼႆၶႃႈၼေႃႈ လႆႈၶဝ်ႈႁူင်းယႃဝႆႉၶႃႈၼေႃႈ ပီႈၼွင်ႉၶဝ် ၼႆၶႃႈ။ ယဝ်ႉၵေႃႈ ပီႈၼွင်ႉမူႇၸေႊၶဝ်ၵေႃႈ ဢမ်ႇႁၢၼ်ႉၸႂ်ၶႃႈၼေႃႈ ဢွၼ်ၵၼ် ၵူၼ်းတင်းၼမ်တင်းလၢႆၶႃႈၼေႃႈ မႃးတီႈလၢၼ်ႇၵဵတ်ႉ မႃးတီႈလၢၼ်ႇၵဵတ်ႉမူႇၸေႊၶႃႈၼေႃႈ တီႈသိုၵ်းၶၢင်ၶဝ်တင်ႈလၢၼ်ႇၶႃႈၼေႃႈ ၼႆၶႃႈၼေႃႈ။ ပီႈၼွင်ႉမူႇၸေႊၶဝ်ၵေႃႈ ပိူၼ်ႈဢမ်ႇပွႆႇပိုၼ်ႉပွႆႇပႅတ်ႈၵၼ် ပိူၼ်ႈဢမ်ႇတူၺ်းလၢႆၵၼ်ၶႃႈၼေႃႈ။ ပိူၼ်ႈႁၵ်ႉၵၼ်ၶႃႈ ပီႈၼွင်ႉမူႇၸေႊႁဝ်း။ ပေႃးပဵၼ်တႆးႁဝ်းၼႆႉ ႁဝ်းလူဝ်ႇမေႃႁၵ်ႉၵၼ် မိူၼ်ၼင်ႇပီႈၼွင်ႉမူႇၸေႊႁဝ်းၶဝ်ၼႆႉ တေလီတႄႉတႄႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ဢၼ်တီႈဝႃႈ ပီႈၼွင်ႉမူႇၸေႊၶဝ် ၵႂႃႇၽဝ်ပႅတ်ႈၵဵတ်ႉလၢၼ်ႇၶၢင် KIA ၶႃႈၼေႃႈ။ ႁဝ်းၵႂႃႇတူၺ်း ၼႆၶႃႈၼေႃႈ။ ၼႆၶႃႈၼေႃႈ ပီႈၼွင်ႉ ၼႆႉပဵၼ်သဵင်ပီႈၼွင်ႉထုင်ႉမၢဝ်းႁဝ်းၶႃႈၶႃႈၼေႃႈ။ ႁဝ်းၶႃႈယႃႇပေဝႃႈပီႈၼွင်ႉတႆးဢၼ်ၼၼ်ႉဢၼ်ၼႆႉယဝ်ႉ ထုင်ႉၵဝ်ထုင်ႉမၢဝ်းယဝ်ႉ ၼႆၶႃႈၼေႃႈ။ ယႃႇပေဝႃႈပီႈၼွင်ႉတႆးတႂ်ႈတႆးၼိူဝ်ၶႃႈၼေႃႈ။ ႁဝ်းၶႃႈယႃႇပေၸႅၵ်ႇၵၼ်ဝႃႈပဵၼ်ပီႈၼွင်ႉတႆးဢၼ်ၼၼ်ႉဢၼ်ၼႆႉ ၼႆၶႃႈၼေႃႈ။ ႁဝ်းလူဝ်ႇလႆႈပဵၼ်တႆးဢၼ်လဵဝ်ၵူၺ်းၼႆ မၼ်းၸၢႆးၼႆႉ လၢတ်ႈၸိူင်ႉၼင်ႇၼႆၶႃႈၼေႃႈ။ ႁဝ်းၵႃႈၵႂႃႇပူၼ်ႉၶိုၼ်းပႃႈလင်မႃးၼႆႉ ႁဝ်းတေၵႆႉဝႃႈ တႆးတႂ်ႈ တႆးၼိူဝ် တႆးမၢဝ်း တႆးၶမ်းတီး တႆးဢသၢမ်ႇ တႆးဢႃႇႁူမ်ႇ တႆးသိပ်းသွင်ပၼ်းၼႃးၼႆ ႁဝ်းတႆးၼင်ႇၵၼ် သမ်ႉဢမ်ႇၽွမ်ႉၵၼ် ႁဝ်းမီးပဵၼ်လၢႆၸၢဝ်းၶိူဝ်းတႆးဝႆႉၼႆ ဢၼ်ၼႆႉမၼ်းပွင်ႇဝႃႈ ႁဝ်းၶႃႈပႆႇၽွမ်ႉၵၼ်ၼႆ မၼ်းၸၢႆးလၢတ်ႈမႃးၼႆႉ ႁဝ်းဢမ်ႇလူဝ်ႇဝႃႈၸိူင်ႉၼၼ်ယဝ်ႉ။ တႆးႁဝ်းၶႃႈၼႆႉ လူဝ်ႇလႆႈမီးတႆးဢၼ်လဵဝ်ၵူၺ်း။ တႆးၸိူင်ႉႁိုဝ်ၵေႃႈယဝ်ႉ မၼ်းလူဝ်ႇလႆႈပဵၼ်တႆးဢၼ်လဵဝ် လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇ ၼမ်ႉၼိုင်ႈၸႂ်လဵဝ်ၵၼ်ၼႆ မၼ်းၸၢႆးလၢတ်ႈၼႆႉၵေႃႈ ထုၵ်ႇမႅၼ်ႈၶႃႈၼေႃႈ။ ၵူၺ်းၵႃႈ သဵင်ႁဝ်းၶႃႈပိူင်ႈၵၼ်ၸိူင်ႉၼႆၵေႃႈ ႁဝ်းယႃႇပေၵႂႃႇသႄႉၼႄးၵၼ် ယႃႇပေၵႂႃႇဝႃႈႁင်းၵၼ်။ မႂ်းလၢတ်ႈၵႂၢမ်းတႆးႁဝ်းၸိူင်ႉၼႆ မၼ်းဢမ်ႇပီႈၼႆ ႁဝ်းၶႃႈယႃႇပေဝႃႈ။ ႁဝ်းၵေႃႈ ႁဝ်းၵႂႃႇလၢတ်ႈၵႂၢမ်းတၢင်းထုင်ႉမၢဝ်းၵေႃႈ ဢမ်ႇပီႈမိူၼ်ၵၼ်ၶႃႈၼေႃႈ။ ပေႃးပီႈၼွင်ႉထုင်ႉမၢဝ်းၶဝ် ပိူၼ်ႈထွမ်ႇၵႂၢမ်းႁဝ်းၼႆ ပိူၼ်ႈတေဝႃႈႁဝ်းလွင်ႈၶႃႈၼေႃႈ။ ပေႃးၵႃႈၵႂႃႇထွမ်ႇပီႈၼွင်ႉထုင်ႉမၢဝ်းၶဝ်လၢတ်ႈ ပိူၼ်ႈၵေႃႈသမ်ႉတေဝႃႈႁဝ်းလွင်ႈ ႁဝ်းၵေႃႈသမ်ႉတေဝႃႈပိူၼ်ႈလွင်ႈၼႆ မၼ်းဢမ်ႇမႅၼ်ႈသေပွၵ်ႈၶႃႈၼေႃႈ။ ႁဝ်းလူဝ်ႇလႆႈမီးဢၼ်လဵဝ်ၵူၺ်းဢႃႉ။ ၶႂ်ႈပဵၼ်တႆးသင်ပဵၼ် လူဝ်ႇလႆႈပဵၼ်တႆးဢၼ်လဵဝ်ၼႆၶႃႈၼေႃႈ။ တႆးၼႆႉ ယူႇမိူင်းသိပ်းသွင်ပၼ်းၼႃးၵေႃႈယဝ်ႉ ဢသၢမ်ႇ ဢႃႇႁူမ်ႇ ၼႂ်းမိူင်းထႆး ၼႂ်းမိူင်းလၢဝ်း ၼႂ်းမိူင်းမၢၼ်ႈၵေႃႈယဝ်ႉ ႁဝ်းၶႃႈလူဝ်ႇလႆႈမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းတႆး မိူၼ်ၸိူင်ႉၼင်ႇပီႈၼွင်ႉတႆးထုင်ႉမၢဝ်းႁဝ်းၶႃႈၼေႃႈ။ လုၵ်ႈလၢၼ်ၸဝ်ႈသိူဝ်ၵမ်ႇၽႃႇႁဝ်း ပိူၼ်ႈၵႂႃႇယႃႉပႅတ်ႈၵဵတ်ႉပႅတ်ႈလၢၼ်ႇၶၢင် KIA ၶႃႈၼေႃႈ။ ပိူၼ်ႈမတ်ႉၸွၵ်း ၵိုပ်းသဝ်ဝႆႉၶႃႈ သိုၵ်းၶၢင်ဢၼ်ၵွၼ်ႇယိုဝ်းၼၼ်ႉၶႃႈၼေႃႈ။ လႆႈဝႃႈၶဝ်ၸဝ်ႈႁတ်းႁၢၼ်တႄႉတႄႉဝႃႈဝႃႈ။ တူၺ်းထႅင်ႈဢၼ်ၼိုင်ႈၶႃႈၼေႃႈ ၼႆၶႃႈ။ ၼႆႉၵေႃႈ ပီႈၼွင်ႉထုင်ႉမၢဝ်းၶဝ် ပိူၼ်ႈၵႂႃႇယႃႉပႅတ်ႈၵဵတ်ႉလၢၼ်ႇၶွင် KIA ၶႃႈၼေႃႈ။ ပိူၼ်ႈဢဝ်ၾႆးတူတ်ႇၾႆးၽဝ်ပႅတ်ႈၶႃႈၼေႃႈ။ ယဝ်ႉၵေႃႈ သိုၵ်းၶၢင် KIA ၼႆႉၵေႃႈ ထုၵ်ႇၺႃးတီႉၺႃးၺွပ်းပႅတ်ႈၶႃႈၼေႃႈ။ ပေႃးတေယိုဝ်းၵူၼ်းမိူင်းၵႂႃႇၵူႈၵေႃႉၵေႃႈ မၼ်းတၼ်းၼိုင်ႈယိုဝ်းၶႃႈၼေႃႈ။ ၵူၼ်းမိူင်းၼႆႉ ၼမ်ၼႃႇယဝ်ႉ ၶဝ်ၵေႃႈသမ်ႉမီး 17 ၵေႃႉၵူၺ်းၼၼ်ႉၶႃႈၼႃႇ။ ဢၼ်ၼႆႉလႆႈဝႃႈ ပီႈၼွင်ႉထုင်ႉမၢဝ်းၶဝ်ၵေႃႈ ႁတ်းႁၢၼ်တႄႉတႄႉဝႃႈဝႃႈၶႃႈၼေႃႈ။ တေႃႈၼင်ႇသိုၵ်းတႆးႁဝ်းၼႆႉ မီးၵွင်ႈသေ ၸမ်ႁတ်းၵႂႃႇယိုဝ်းပိူၼ်ႈၶႃႈၼႃႇ။ ပေႃးဝႃႈတီႈတႄႉၼႆႉ တၢင်းမူႇၸေႊ ၼမ်ႉၶမ်းၼႆႉ ဢၼ်ပဵၼ်ပီႈၼွင်ႉၶူဝ်းၶဵဝ်ၶဝ်ဢုပ်ႉပိူင်ႇၼႆၶႃႈၼႃႇ။ ပီႈၼွင်ႉၶူဝ်းၶဵဝ်ၶဝ်ဢုပ်ႉပိူင်ႇၵူၺ်းၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉ တၢင်းတုၵ်ႉၶၼႆႉ ပီႈၼွင်ႉၶူဝ်းၶဵဝ်ၶဝ်ဢမ်ႇၵႂႃႇဢဝ်ႁူမ်ႇလူမ်ႈပၼ်ၼၼ်ႉၶႃႈၼႃႇၼေႃႈ ပီႈၼွင်ႉတႆးႁဝ်းၶဝ်။ ယွၼ်ႉပိူဝ်ႈၼၼ် ၶဝ်မီးၵွင်ႈမီးၵၢင်ႇ မီးလၢၵ်ႈၼၢၵ်ႈသေတႃႉၵေႃႈ ဢမ်ႇႁတ်းၵႂႃႇယိုဝ်းၶၢင်ၶႃႈၼေႃႈ။ ၵူၺ်းဝႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်း မီးၽႃႉမီးပႅမ်းဢွၼ်ႇၵူၺ်းၶႃႈၼေႃႈ။ မီးၶွၼ်ႈမီးမႆႉဢွၼ်ႇၵူၺ်း ၵႂႃႇယႃႉပႅတ်ႈသုမ်ႉ ဢၼ်ပဵၼ်ၵဵတ်ႉလၢၼ်ႇၶွင်ၶၢင် KIA ၶဝ် ယွၼ်ႉပိူဝ်ႈဝႃႈ ၶဝ်ယိုဝ်းၵူၼ်းမိူင်းမူႇၸေႊၶႃႈၼေႃႈ။ ၸၢႆးလႅင်းသႂ် လႆႈဝႃႈၸဵပ်းႁၢဝ်ႈႁႅင်းၶႃႈၼေႃႈ။ ၼႆႉၵေႃႈ လႆႈဝႃႈၵတ်ႉၶႅၼ်ႇတႄႉတႄႉဝႃႈဝႃႈၶႃႈ ပီႈၼွင်ႉတႆးထုင်ႉမၢဝ်းႁဝ်းၶႃႈၼေႃႈ။ ႁဝ်းၶႃႈၵေႃႈပၼ်ႁႅင်း သိုၵ်းၶူဝ်းၶဵဝ်ႁဝ်းၶႃႈၼႆႉ ထုၵ်ႇလီလႆႈၵႂႃႇဢဝ်ႁူမ်ႇလူမ်ႈပၼ်ၶႃႈ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ၵႂႃႇႁဵတ်းတီႈၵူၼ်းၶိူဝ်းၶၢင်ၶဝ်ၶႃႈလူး၊ သင်ၸိူဝ်ႉဝႃႈ သိုၵ်းတႆးၶူဝ်းၶဵဝ်ႁဝ်းၶႃႈၼႆႉ ၵႂႃႇယိုဝ်းၵူၼ်းပလွင်ၶဝ်ၶႃႈလူး၊ ၵႂႃႇယိုဝ်းၵူၼ်းဝၢၼ်ႈၵူၼ်းမိူင်း ၸၢဝ်းၶိူဝ်းပလွင်ၼႆႉ ၸၢဝ်းၶိူဝ်းၶၢင်ၼႆႉ ၸၢဝ်းၶိူဝ်းၵူဝ်းၵၢင်ႉၼႆႉ ဢၼ်ၸွင်ႇသမ်ႉတေႁၢင်ႈၼႆႉ ၸွင်ႇသမ်ႉတေႁတ်းၵႂႃႇယိုဝ်းပိူၼ်ႈၶႃႈၼေႃႈ။ ၸွင်ႇတေႁတ်းၵႂႃႇယိုဝ်းပိူၼ်ႈ သိုၵ်းၶူဝ်းၶဵဝ်ႁဝ်းၶႃႈၼေႃႈ။ ပေႃးပဵၼ်သိုၵ်းၶူဝ်းၶဵဝ်ႁဝ်းၵႂႃႇယိုဝ်းပိူၼ်ႈၼႆၶႃႈၼႃႇ ၶႃႈဝူၼ်ႉဝႃႈတႄႉ ဢၼ်ပဵၼ်သိုၵ်းၶၢင်ၶဝ် ပိူၼ်ႈတေမႃးၵမ်းလဵဝ်ဢႃႉ ပိူၼ်ႈတေမႃးၽဵဝ်ႈမွႆႈ သိုၵ်းၶူဝ်းၶဵဝ်ၵမ်းလဵဝ်ၼႃႇ။ ပေႃးၵႂႃႇယိုဝ်းမႅၼ်ႈသိုၵ်းၵူဝ်းၵၢင်ႉၶႃႈၼေႃႈ သိုၵ်းၵူဝ်းၵၢင်ႉၵေႃႈ တေမႃးၽဵဝ်ႈမွႆႈပႅတ်ႈ ပီႈၼွင်ႉၶူဝ်းၶဵဝ်ၶဝ်။ ပေႃးၵႂႃႇယိုဝ်းသိုၵ်းပလွင်ၶႃႈၼေႃႈ ဢေႃႈ ယိုဝ်းၵူၼ်းပလွင် သိုၵ်းပလွင်ၶဝ်ၵေႃႈ ပိူၼ်ႈတေမႃးၵႅတ်ႇၶႄၵၢင်ၵူၼ်းပိူၼ်ႈၵမ်းလဵဝ်ၶႃႈ။ ၶႃႈဝူၼ်ႉတူၺ်းတႄႉ ၵူၺ်းၵႃႈ ဢၼ်ပဵၼ်သိုၵ်းၶၢင် KIA ၶဝ်မႃးယိုဝ်းၸိူဝ်ႉၶိူဝ်းတႆးႁဝ်းၶႃႈၼႆႉသမ်ႉ သိုၵ်းၶူဝ်းၶဵဝ်ႁဝ်းၶႃႈ ဢမ်ႇႁတ်းၵႂႃႇ ၵႄႈလိတ်ႈၵႄႈၶႆပၼ်သင်သေမဵဝ်းၶႃႈၼေႃႈ။ သိုၵ်းၶူဝ်းၶဵဝ်ႁဝ်းၶႃႈ ဢမ်ႇႁတ်းၵႂႃႇ ႁႄႉၵႂႃႇႁၢမ်ႈသင်သေၸိူဝ်ႉသေမဵဝ်းၶႃႈ။ ဢၼ်သိုၵ်းၶူဝ်းၶဵဝ်ႁဝ်းၶႃႈ ႁတ်းၼႃႇၼႆတႄႉ ႁတ်းပေႉၵိၼ်ပေႃႈမႄႈၵူၼ်းမိူင်းၵူၺ်း။ ၶႃႈဝူၼ်ႉတူၺ်းၼႆတႄႉၼႃႇ ဢၼ်တီႈၽဵင်ႇႁဝ်းၶႃႈမႃး ပၢႆႈလႄႈ ဢမ်ႇပၢႆႈဢမ်ႇလႆႈ လုၵ်ႈသူၵေႃႈ ယူႇၸွမ်းၶူဝ်းလၢႆးယဝ်ႉ ထွၼ်သဝ်ႁိူၼ်းသူၵႂႃႇ ၵႂႃႇယူႇတၢင်းပွတ်းၸၢၼ်းပုၼ်ႉၼႆ ၼႆၵူၺ်းဢႃႉ ၶူဝ်းၶဵဝ်တႄႉၶႃႈၼႃႇ။ ယဝ်ႉၵေႃႈ သမ်ႉၵႂႃႇႁွင်ႉပိူၼ်ႈမႃးၼႆ ႁွင်ႉပိူၼ်ႈၶၢမ်ႈၶူင်းမႃး မႃးထူဝ်းမႃးၼႃႈတီႈၼႂ်း ပိုၼ်ႉတီႈမိူင်းတႆးပွတ်းႁွင်ႇ ပိုၼ်ႉတီႈၼႂ်းၶူဝ်းၶဵဝ်လႄႈသင် ၼႂ်းၶူဝ်းလၢႆးလႄႈသင်ၼႆ ၵႂႃႇပၢင်းပိူၼ်ႈမႃးၶႃႈ။ ပေႃးၵႂႃႇပၢင်းပိူၼ်ႈမႃးၼႆ သမ်ႉႁတ်းၸႂ်ႉပိူၼ်ႈမိူဝ်းၶိုၼ်းၼေႃႈ၊ ၸႂ်ႉမိူဝ်းသေတႃႉၵေႃႈ ပိူၼ်ႈၵေႃႈဢမ်ႇမိူဝ်းယဝ်ႉ။ ဢၼ်ၼႆႉၵူၺ်းၶႃႈ ဢၼ်ၶူဝ်းၶဵဝ်မေႃႁဵတ်းပၼ်တႆးႁဝ်းၶႃႈၼေႃႈ ၼႃႇ။ ဢၼ်ပီႈၼွင်ႉသိုၵ်းၶူဝ်းၶဵဝ် SSPP ၶႃႈ ႁဵတ်းပၼ်တႆးႁဝ်းမီးလွင်ႈၼႆႉ။ ၵမ်းၼႆႉ ဢၼ် ႁႂ်ႈၵူၼ်းမိူင်းပႂ်ႉဝၼ်းပၼ်ၶူဝ်းၶဵဝ်ၶႃႈဝႃႈၼႃႇ ၶႃႈယိၼ်းၶၢဝ်ႇၼႆႉၶႃႈၼႃႇ။ သိုၵ်းတႆးၼႆႉ ယႃႇပေႁႂ်ႈမၼ်း ၸႂ်ႉၵူၼ်းမိူင်းပႂ်ႉဝၼ်းပၼ်ၶႃႈၼႃႇ၊ မၼ်းသုမ်းသေလႄႈ ဢၵျေးသိုၵ်းၼႃႇ။ ၸဵမ်မိူဝ်ႈပၢၼ်ၶႃႈၵေႃႈ လဵၵ်ႉပၢၼ်ၸဝ်ႈၶုၼ်သႃႇပုၼ်ႉၼႃႇ ၶႃႈႁၼ်ၵူၼ်းမိူင်းလႆႈပႂ်ႉဝၼ်းၼႆၶႃႈၼႃႇ။ ဝၢၼ်ႈႁဝ်းၸိူဝ်းၼႆႉၵေႃႈ လႆႈပႂ်ႉ မိူဝ်ႈပၢၼ်ၸဝ်ႈၶုၼ်သႃႇၼႃႇ။ ၵူဝ်မၢၼ်ႈၶဝ်ႈဝၢၼ်ႈမႃးဝႃႈ ၵူဝ်ယၢင်ႇဝႃႈၼႆ လႆႈႁဵတ်းၵိၼ်းပႂ်ႉ ပႂ်ႉႁူဝ်ဝၢၼ်ႈႁၢင်ဝၢၼ်ႈၶႃႈၼေႃႈ။ ပႂ်ႉပဵၼ်သီႇႁူးႁႃႈတၢင်းၶႃႈၼေႃႈ။ လႆႈၶၢၼ်းၵူၼ်းၵၼ်ၵႂႃႇပႂ်ႉ ၼိုင်ႈဝၼ်းၵေႃႈ သွင်ၵေႃႉသွင်ၵေႃႉ။ ၵူၼ်းၵႂႃႇပႂ်ႉၵိၼ်းပႂ်ႉယၢမ်းလႆႈၵျေႃႇၶႃႈၼႃႇ၊ ၵႂႃႇၼင်ႈႁႂ်ႈပႂ်ႉ တင်ႈတႄႇၵၢင်ၼႂ် တေႃႇထိုင် ပေႃးထိုင်ၵၢင်ၶမ်ႈၶႃႈၼေႃႈ။ ပေႃးမီးပိူၼ်ႈမႃးသူင်ႇလိၵ်ႈၼႆၵေႃႈ ၶိုၼ်းဢဝ်လိၵ်ႈၼၼ်ႉၵႂႃႇသူင်ႇမၼ်းသိုၵ်းႁေၼႆ၊ ပေႃးမၢၼ်ႈတေၶဝ်ႈဝၢၼ်ႈမႃးၼႆၵေႃႈ သိုၵ်းၵေႃႈဢွၼ်ၵၼ်ငိူင်ႉပၢႆႈႁေၼႆၶႃႈၼႃႇ။ ဢၼ်ၼႆႉ ပေႃးၶဝ်မႃးၸဵၼ်းၸႃးတူၺ်းၼႆ မၼ်းသုမ်းသရေႇ ဢၵျေးသိုၵ်းၼႃႇၶႃႈၼေႃႈ၊ မၼ်းၵိုင်ႇတၢၼ်ႇတၢင်းဝႃႈပဵၼ်သိုၵ်းၶႃႈ။ ပေႃးႁဝ်းၶႃႈမႃးတူၺ်းသိုၵ်းထႆးၼႆၶႃႈၼေႃႈ၊ သိုၵ်းထႆးၼႆႉ ပိူၼ်ႈပၼ်ၵူၼ်းမိူင်းပိူၼ်ႈၵႂႃႇပႂ်ႉယၢမ်းၶႃႈလူးၼႃႇ။ တၢမ်တူဝ်သိုၵ်းထႆးပိူၼ်ႈၵမ်းလဵဝ်ၶႃႈ ပိူၼ်ႈၵႂႃႇပႂ်ႉယၢမ်းၶႃႈၼေႃႈ။ မၢၼ်ႈၵေႃႈၶႃႈဢမ်ႇႁၼ် မၢၼ်ႈၸႂ်ႉၵူၼ်းမိူင်းၵႂႃႇပႂ်ႉယၢမ်းၶႃႈၼႃႇ။ ၵူၼ်းမိူင်းမၢၼ်ႈပုၼ်ႉ ယၢၼ်ႇၵုင်ႇ မၼ်းတလေးပုၼ်ႉ ၶႃႈၵႂႃႇယူႇမိူင်းမၢၼ်ႈၼႆႉပဵၼ် 4 ပီဢႃႉ ယၢၼ်ႇၵုင်ႇ မၼ်းတလေးပုၼ်ႉၼႃႇ။ ဢမ်ႇႁၼ်မၢၼ်ႈ သိုၵ်းမၢၼ်ႈၸႂ်ႉၵူၼ်းမိူင်းၵႂႃႇပႂ်ႉၵိၼ်းပႂ်ႉယၢမ်းၵႃႈလႂ်ၶႃႈ။ မီးတႄႉမၢၼ်ႈၶဝ် သိုၵ်းၶဝ်ၵႂႃႇပႂ်ႉၵိၼ်းပႂ်ႉယၢမ်းၼႆၶႃႈၼႃႇ။ ပေႃးဝႃႈမၼ်းသုၵ်ႉသၵ်ႉမႃး မၢၼ်ႈပႂ်ႉလၢၼ်ႉၵိၼ်းၼႃႇ မၢၼ်ႈလၢၼ်ႉၵိၼ်းၼႃႇ။ ပေႃးဝႃႈၵႃႈမၢၼ်ႈတေၶိုၼ်ႈမႃးၼႆ မၢၼ်ႈၶဝ်ပႂ်ႉတၢင်းၼေႃႈ ပႂ်ႉပေႃးသုတ်းသၢႆတႃ။ ၵွပ်ႈပိူဝ်ႈဝႃႈ ၵူဝ်သိုၵ်းတႆးႁဝ်းၼႆႉ ၵႂႃႇလၵ်ႉဢဝ်မၢၵ်ႇယွပ်ႈၵႃးၶဝ်ဢႃႉ မိူဝ်ႈပၢၼ်ၵူႈပွၵ်ႈၼႆႉ ယူႇႁႂ်ႈပိူၼ်ႈပေႃးမုင်ႈႁၼ်ၵၼ်ၵႂႃႇ သိုၵ်းၼႆႉၶႃႈၼႃႇ မႃးဝၢင်းဝႆႉ ဝၢင်းဝႆႉ ဝၢင်းဝႆႉၵႂႃႇ သိုၵ်းမၢၼ်ႈၼႆႉ။ ပေႃးဝႃႈၵႃးတၢင်ႇၸရိတ်ႈ ယဵၵ်ႈၶႃႇၶဝ်မႃး မႃးၼိုင်ႈၵမ်းၼႆႉ ပဵၼ် 20-30 လမ်းၶႃႈၼႃႇ။ မၢၼ်ႈၶဝ်ၼင်ႇၵၼ်ၶႃႈ မႃးဢဝ်ႁူမ်ႇလူမ်ႈပၼ်ၵၼ်ၼႆႉ။ ၵူၺ်းၼႃႇ သိုၵ်းတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ၸဝ်ႈၶုၼ်သႃႇ ၶႃႈႁၼ်မႃးၶႃႈၼေႃႈ ႁႂ်ႈၵူၼ်းမိူင်းၼႆႉ ၵႂႃႇပႂ်ႉဝၼ်းပၼ်ၶဝ် ၵႂႃႇပႂ်ႉယၢမ်းပၼ်ၶဝ်ၼႆႉ။ ၵမ်းၼႆႉ မိူဝ်ႈပၢၼ်ၼႆႉ ပူၼ်ႉမႃး 2-3 ပီၼႆႉၵေႃႈ ၶူဝ်းၶဵဝ်ၼႆႉ ၸႂ်ႉၵူၼ်းဝၢၼ်ႈၵႂႃႇပႂ်ႉယၢမ်းပၼ်ၶဝ်ၶႃႈဝႃႈ။ ၵူၼ်းဝၢၼ်ႈၼႆႉ မီးၵွင်ႈမီးၵၢင်ႇ မီးလၢၵ်ႈၼၢၵ်ႈ မီးမၢၵ်ႇၵုင်းၵွၼ်ႇႁေ မီးၽႃႉမီးမိတ်ႈသႂ်ႇပႅမ်းႁေၼႆၵူၺ်းဢႃႉ။ ၵမ်းၼႆႉၶႃႈ ဢၼ်ၸဝ်ႈၵွင်ႈတႄႉ သမ်ႉၵႂႃႇယူႇၵျေႃႇၵိၼ်သႃႇၶႃႈၼေႃႈ၊ ၵႂႃႇလဵၼ်ႈၽၢႆႉတေႃႇၽၢႆႉၵၼ်လဵၼ်ႈယူႇ။ ပူၼ်ႉမႃးႁွႃး ၵူၼ်းမိူင်းလႆႈယူႇတီႈၼႂ်းသုမ်ႉၼႂ်းသွင်ႇ တီႈသုမ်ႉၵိၼ်ၼၼ်ႉႁေ ပႂ်ႉယၢမ်းပၼ်ၶဝ်၊ ၵမ်းမႃးလုၵ်ႉၵႂႃႇသူင်ႇလိၵ်ႈတၢင်းၼၼ်ႉဝႃႈ တၢင်းၼႆႉဝႃႈ ႁဵတ်းၼႆပၼ်ၶဝ်ၼႃႇ။ သုမ်းသေလီ ဢၵျေးၵွင်ႈႁၢင်ႈၼႃႇၼႃႇ၊ ၵွင်ႈႁၢင်ႈတေဝႆႉယိုဝ်းသင်ဝႃႈၼေႃႈ၊ ၵွင်ႈသိုၵ်းတႆးႁဝ်းတေဝႆႉယိုဝ်းသင်။ မိူင်းပိူၼ်ႈၼွၵ်ႈမိူင်းၼႆႉ ၶႃႈႁၼ်ပိူၼ်ႈဢဝ်သိုၵ်းပႂ်ႉၵႅတ်ႇၶႄ ပႃးၵၢင်မၼ်းၵူၼ်းမိူင်းလၢႆလၢႆဢႃႉ။ မိူဝ်ႈလဵဝ်ၼႆႉ ၼမ်ႉထူမ်ႈမိူင်းၼၢၼ်ႈၶႃႈၼေႃႈ တီႈၸင်ႇဝတ်ႉၼၢၼ်ႈၼႆႉ ၽူၼ်မႃးႁႃယႂ်ႇႁႃလူင်လၢႆလၢႆ တင်ႈတႄႇမိူဝ်ႈဝႃးမႃးမိူဝ်ႈၼႆႉၼႆႉ ၽူၼ်တူၵ်းၼမ်ႉထူမ်ႈပေႉၸႂ်ၶႃႈၼေႃႈ။ သိုၵ်းထႆးဝၼ်းၼႆႉ ပိူၼ်ႈၶီႇႁိူဝ်းမိၼ်ၶႃႈၼေႃႈ လုၵ်ႉတီႈၵွင်တပ်ႉပိူၼ်ႈမႃး ႁႄႇလီႇၶွပ်ႉတႃႇဝႃႈ ႁိူဝ်းမိၼ်ဝႃႈၼႆ ပိူၼ်ႈၶီႇမႃး မႃးလူင်းတီႈမိူင်းၼၢၼ်ႈၼႆႉ မႃးၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ ၵူၼ်းထူပ်းၽေး။ ဢမ်ႇၸႂ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈၵႂႃႇၵႅတ်ႇၶႄၵၢင်ႈဢသၢၵ်ႈပၼ်သိုၵ်းၶႃႈၼေႃႈ။ သိုၵ်းၼႆႉၶႃႈ လႆႈၶီႇ ဢိင်ပႅၼ်ႇပၢင်ႇၵႃႇ ႁႄႇလီႇၶွပ်ႉတႃႇ ႁႂ်ႈလူင်းမႃးၵႅတ်ႇၶႄၵၢင်ႈပၼ် ႁႂ်ႈၼႆၶႃႈၼႃႇ ပေႃႈမႄႈၵူၼ်းမိူင်း။ မိူဝ်ႈၵႆႈၶႃႈ ၼႂ်းၶၢဝ်ႇဢၼ်ၼိုင်ႈၶႃႈၼေႃႈ ၼႂ်းၶၢဝ်ႇဢၼ်ၼိုင်ႈ ႁဝ်းၶႃႈမႃးတူၺ်းၼေႃႈ ႁဝ်းၶႃႈမႃးတူၺ်း ၼမ်ႉထူမ်ႈမိူဝ်ႈဝႃးၶႃႈၼေႃႈ။ จังหวัดน่าน เดี๋ยวเราจะไล่เรียงให้คุณผู้ชมได้เห็นสถานการณ์ตั้งแต่เมื่อวานนี้จนกระทั่งปัจจุบัน မိူင်းၼၢၼ်ႈၶႃႈၼေႃႈ ၼမ်ႉထူမ်ႈမိူင်းၼၢၼ်ႈ သိုၵ်းထႆးပိူၼ်ႈမႃးၸွႆႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ သိုၵ်းထႆးပိူၼ်ႈမႃးၸွႆႈၵူၼ်းဝၢၼ်ႈၵူၼ်းမိူင်း။ อยู่บ้านข้างๆ เป็นบ้านสองชั้น น้ำแรงนะ สภาพถนนสายปัวบ่อเกลือนะคะ อยู่ในตำบลและอำเภอที่พูดไปเนี่ยนะ กองทัพไทยในนามของศูนย์ปฏิบัติการแก้ไขสถานการณ์ฉุกเฉินอุทกภัย หรือ สปกฉ ส่วนหน้า จัดส่งกำลังพล ทีมแพทย์ และอุปกรณ์ ၼႆႉသိုၵ်းထႆးၶႃႈၼေႃႈ။ ภารกิจภาคสนาม รวมถึงสิ่งของบรรเทาทุกข์ โดยเครื่องบิน C-130 จากกองบิน 6 ดอนเมือง ไปที่อำเภอหาดใหญ่ จังหวัดสงขลา ၼႆႉမိူင်းၼမ်ႉထူမ်ႈႁၢတ်ႇယႂ်ႇၶႃႈ။ ช่วยเหลือประชาชนที่ประสบอุทกภัยอยู่ในขณะนี้ พลโท วันชนะ สวัสดี โฆษก สปกฉ ระบุว่า การจัดเตรียม ၼႆႉသိုၵ်းထႆးၶႃႈ ပိူၼ်ႈၵေႃႈၸွႆႈၼမ်ႉထူမ်ႈၶႃႈၼေႃႈ။ မိူင်းႁၢတ်ႇယႂ်ႇ မိူင်းၼၢၼ်ႈၵေႃႈမီး။ မိူင်းၼၢၼ်ႈၼႆႉ ၶၢဝ်ႇမၼ်းယၢဝ်းၼႃႇ မၼ်းႁၼ်ၼၼ်ႉႁၼ်ဢိတ်းၶႃႈၼေႃႈ။ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းမႃး ပိူၼ်ႈတေတတ်းမႃးပဵၼ်ပွတ်းပဵၼ်ပွတ်းမႃးၼႄႁဝ်းၶႃႈယူႇ။ မိူဝ်ႈလဵဝ်ၼႆႉ မၼ်းတိုၵ်ႉႁႃပဵၼ်ၶၢဝ်ႇလူမ်း ပဵၼ်ၸူဝ်ႈမူင်းပၢႆၶႃႈၼေႃႈ။ မၼ်းႁၼ်ၼၼ်ႉႁၼ် သိုၵ်းထႆးပိူၼ်ႈၼႆႉ ၵႂႃႇပဵၼ်ၵွင်တပ်ႉ ၵွင်တပ်ႉၶႃႈၼေႃႈ။ ပိူၼ်ႈၵႂႃႇၸွႆႈၵူၼ်းပိူၼ်ႈၶႃႈၼေႃႈ ပေႃးၼမ်ႉထူမ်ႈ။ ၵူၺ်းၵႃႈ သိုၵ်းတႆးႁဝ်းၼႆႉႁမ်ႉ ၵူၼ်းဝၢၼ်ႈၵူၼ်းမိူင်း ၺႃးတၢင်းၽေးတၢင်းတုၵ်ႉၶ ဢမ်ႇၵႂႃႇၸွႆႈၶႃႈ။ သမ်ႉၸႂ်ႈၵူၼ်းမိူင်းႁဝ်းၶႃႈၼႆႉ ၵႂႃႇပႂ်ႉယၢမ်းပၼ်ၶဝ်ဢႃႈ။ ၸဝ်ႈၵွင်ၼႆႉ ယူႇလီၵိၼ်ၵျေႃႇႁေၵေႃႈ ၾူၼ်တူၵ်းႁႂႃႈႁႂႃႈႁေ ဢွၼ်ၵၼ်တေႃႇၽၢႆႉ လဵၼ်ႈၽၢႆႉႁေၼႆၼႃႇ။ ၵူၼ်းမိူင်းဢမ်ႇလႆႈၵႂႃႇပႂ်ႉဝၼ်းပၼ်ၶဝ်ၼႆၶႃႈဝႃႈ။ ၵူၼ်းတၢင်းၼမ်ႉလၼ်ႈၸိူဝ်းၼႆႉၶႃႈၼႃႇ ၵူၼ်းတၢင်းၼမ်ႉလၼ်ႈ တူင်ႇလၢဝ်း ၵူၼ်းတၢင်းမိူင်းၵိုင် ငၢႆးၶႃႈၸိူဝ်းၼႆႉ လႆႈၵႂႃႇပႂ်ႉဝၼ်းပၼ် သိုၵ်းၶူဝ်းၶဵဝ် သိုၵ်းဝႃႉၶဝ်ၶႃႈၼႃႇ ၼႃႇ။ မၼ်းပဵင်းပႅၼ်ႇၵၼ်မူတ်းယဝ်ႉ ပီႈၼွင်ႉတႆးၶူဝ်းၶဵဝ်ႁဝ်းၶဝ်ႁဵတ်းၼႆၶႃႈၼႃႇ။ ဢမ်ႇဝႃႈသိုၵ်းတႆးၸုမ်းလႂ် ယႃႇပေၸႂ်ႉၵူၼ်းမိူင်းၵႂႃႇပႂ်ႉဝၼ်းပၼ်သူၸဝ်ႈ။ ဢမ်ႇဝႃႈၶူဝ်းလၢႆး ဢမ်ႇဝႃႈၶူဝ်းၶဵဝ်ၶႃႈၼေႃႈ။ ပေႃးဝႃႈထိုင်ဢသၢၵ်ႈတီႈဝႃႈ ၸႂ်ႉၵူၼ်းမိူင်းၵႂႃႇပႂ်ႉဝၼ်းပၼ်သူၸဝ်ႈ ၵႂႃႇပႂ်ႉယၢမ်းပၼ်သူၸဝ်ႈၼႆ မၼ်းပွင်ႇဝႃႈ သူၸဝ်ႈၼၼ်ႉ မၼ်းယၢမ်ႈၼႃႇယဝ်ႉဝႃႈၼႃႇ။ မၼ်းယၢမ်ႈတီႈယၢမ်ႈဝႃႈ သူၸဝ်ႈၼႆႉ လူဝ်ႇပႂ်ႉပၼ်ၵူၼ်းဝၢၼ်ႈၵူၼ်းမိူင်း။ ပိူၼ်ႈဝႃႈ သိုၵ်းၼႆႉပဵၼ်ႁူဝ်ႉမိူင်းၼႆၶႃႈလူး။ သိုၵ်းၼႆႉပဵၼ်ႁူဝ်ႉမိူင်း ႁူဝ်ႉပရႃႉၸႃႇၸူၼ်းၼႆၶႃႈၼႃႇ။ ၽေးၶဵၼ်ယၢင်ႈတၢင်းၼွၵ်ႈ တေၶဝ်ႈမႃးတၢင်ႇတၢင်ႇၼႃႇၼႃႇၼႆႉ သိုၵ်းၼႆႉတေလႆႈၵႅတ်ႇၶႄၵင်ႈပၼ်ၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းတေလႆႈၵႂႃႇၵႅတ်ႇၶႄၵင်ႈပၼ်သိုၵ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းၼႆႉ မၼ်းဢမ်ႇမီးၵွင်ႈ ဢမ်ႇမီးၵၢင်ႇ ဢမ်ႇမီးလၢၵ်ႈၼၢၵ်ႈ မၼ်းမီးတႄႉၽႃႉတင်းသဵင်ၼႆႉၶႃႈၼႃႇ။ သိုၵ်းၼႆႉ မီးၵွင်ႈၵၢင်ႇလၢၵ်ႈၼၢၵ်ႈ ၵွင်ႈ M16 ဝႃႈ ၵွင်ႈ AK ဝႃႈ RPG ဝႃႈၶႃႈၼေႃႈ။ ၵွင်ႈဢီႈသင်လၢႆလၢႆ ဢမ်ႇပေႃးႁူႉၸၵ်းမဵဝ်းၼႃႇ။ ၵွင်ႈလၢႆႇၽူဝ်ႇ ၵွင်ႈၵႃႇပိၼ်း ၵွင်ႈဢီႈသင်လၢႆလၢႆ ဢမ်ႇႁူႉၶႃႈၼႃႇ။ ၼမ်မႃး ၼမ်မႃး။ ယႃႇပေႁႂ်ႈၵူၼ်းမိူင်းၼႆႉ လႆႈဢဝ်ႁူမ်ႇလူမ်ႈသူၸဝ်ႈ၊ ႁႂ်ႈသူၸဝ်ႈၼႆႉ ပေႃးလႆႈဢဝ်ႁူမ်ႇလူမ်ႈၵူၼ်းမိူင်းၶႃႈၼေႃႈ၊ ႁူမ်ႇလူမ်ႈၵူၼ်းမိူင်း။ ယဝ်ႉၵေႃႈ ႁဝ်းၶႃႈတေလႆႈႁၼ် သိုၵ်းတႆးႁဝ်းၶႃႈ ၵႂႃႇၸွႆႈၵူၼ်းမိူင်းၵေႃႈ မီးယူႇၼင်ႇၵဝ်ႇ။ မိူၼ်ၸိူင်ႉၼင်ႇ တပ်ႉသိုၵ်းၶူဝ်းလၢႆးႁဝ်းၶႃႈ ၵႂႃႇၸွႆႈထႅမ်ပီႈၼွင်ႉလၢင်းၶိူဝ်း ၼမ်ႉထူမ်ႈ မိူဝ်ႈပီၵၢႆၶႃႈၼေႃႈ။ ၼႆႉၵေႃႈ ၶဝ်ၵႂႃႇၸွႆႈထႅမ် လၢင်ႉၵၢၼ်ႇ လၢင်ႉၵျွင်း လၢင်ႉႁေႃ လၢင်ႉႁိူၼ်း ၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၼႆ။ ဢၼ်ၼႆႉၵေႃႈ ၶႃႈၵေႃႈ ဢဝ်ၵုင်ႇၵျေးၸူး တပ်ႉသိုၵ်းၶူဝ်းလၢႆးႁဝ်းၶႃႈ ဢၼ်ၵႂႃႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း တႄႉတႄႉဝႃႈဝႃႈၶႃႈၼေႃႈ။ ဝၢင်းပွၵ်ႈၵေႃႈ ႁဝ်းၶႃႈၵေႃႈ တေလႆႈႁၼ်ဝႃႈ သိုၵ်းၶူဝ်းလၢႆးၸွႆႈၵူၼ်းမိူင်း သိုၵ်းၶူဝ်းၶဵဝ်ၸွႆႈၵူၼ်းမိူင်းယူႇၵဝ်ႇၶႃႈၼေႃႈ။ ဢၼ်ႁၼ်ၶဝ်ၸဝ်ႈၵႆႉတေၸွႆႈၵူၼ်းမိူင်းၼႆတႄႉ ႁဵတ်းၶူဝ်ႁဵတ်းတၢင်းႁေ ယဝ်ႉၵေႃႈ ပၢတ်ႇမၢၵ်ႇၶဝ်ႈတဝ်ႈၼမ်ႉ ၸွႆႈၵူၼ်းမိူင်းႁေၼႆ ၸိူင်ႉၼႆ။ ဢၼ်သူၸဝ်ႈႁဵတ်းယူႇၸိူင်ႉၼႆၵေႃႈ မၼ်းပဵၼ်လွင်ႈလီၶႃႈၼေႃႈ။ ၵေႃႈလီၸႂ်ၸွႆႈဢဝ်ၶႃႈ။ ၵူၼ်းမိူင်းႁဝ်းၵေႃႈ တုၵ်ႉၶၼႃႇ တေၵႂႃႇၸၢင်ႈပိူၼ်ႈၵေႃႈ သမ်ႉဢမ်ႇမီးငိုၼ်း။ ၵမ်ႈၼမ် လုၵ်ႈၼုမ်ႇၼႆႉၵေႃႈ သမ်ႉဢွၼ်ၵၼ်ပၢႆႈမႃးမိူင်းထႆးၵၼ် တင်းမူတ်းတင်းသဵင်ႈၶႃႈၼေႃႈ။ မၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ပေႃးဝႃႈ သိုၵ်းတႆးႁဝ်းဢမ်ႇၸွႆႈၼႆၵေႃႈ ပေႃႈမႄႈၵူၼ်းမိူင်းၵေႃႈ ၼႆႉ ၶႅၼ်းတေတုၵ်ႉၶၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းတႆးႁဝ်းၶႃႈ သွင်ၸုမ်း မၼ်းပဵၼ်ဢၼ်လဵဝ်ၵၼ်ၼၼ်ႉၶႃႈၼႃႇ။ သင်သူၸဝ်ႈသွင်ၸုမ်း ပဵၼ်ဢၼ်လဵဝ်ၵၼ်ၼႆတႄႉ ၶႅၼ်းႁႃတီႈဝႃႈ ပေႃးဢမ်ႇမီးၶႃႈၼေႃႈ။ ၶႅၼ်းႁႃတီႈဝႃႈ ပေႃးဢမ်ႇမီး။ ၵူၼ်းတႃႇတေမႃးႁဵတ်းသိုၵ်းၼႆႉ ၼမ်တႄႉၼမ်ဝႃႈၶႃႈ ပီႈၼွင်ႉၶဝ်။ သင်သူၸဝ်ႈသွင်ၸုမ်းၼႆႉ ပဵၼ်ဢၼ်လဵဝ်ၵၼ်ၼႆၶႃႈၼႃႇ။ ၵူၺ်းၵႃႈ ၶႃႈၶႂ်ႈတုယွၼ်းသူၸဝ်ႈၶႃႈၼေႃႈ၊ ယႃႇပေဢဝ်ၵူၼ်းမိူင်း ၵႂႃႇပႂ်ႉဝၼ်းပၼ်သူၸဝ်ႈ၊ ယႃႇပေဢဝ်ၵူၼ်းမိူင်း ၵႂႃႇပႂ်ႉယၢမ်းပၼ်သူၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼၼ်ႉ ဢမ်ႇမီးၵွင်ႈ ဢမ်ႇမီးၵၢင်ႇ ဢမ်ႇမီးလၢၵ်ႈၼၢၵ်ႈၶႃႈၼေႃႈ။ ဢၼ်တီႈၵူၼ်းမိူင်းပႂ်ႉယၢမ်းပႂ်ႉဝၼ်းၼႆႉ မီးသိုၵ်းတႆးႁဝ်းၼႆႉၵူၺ်းၶႃႈ။ ၶႃႈဝူၼ်ႉဝႆႉၼႆၼႃႇ၊ သိုၵ်းတၢင်ႇၸၢဝ်းၶိူဝ်းပိူၼ်ႈၵေႃႈ တေဢမ်ႇၸႂ်ႈၵူၼ်းပိူၼ်ႈပႂ်ႉယၢမ်းပႂ်ႉဝၼ်းၵၼ်ၼႃႇ။ သိုၵ်းမၢၼ်ႈၵေႃႈ ဢမ်ႇၸႂ်ႈၵူၼ်းမၢၼ်ႈၶဝ်ပႂ်ႉယၢမ်း၊ သိုၵ်းထႆးၵေႃႈ ဢမ်ႇၸႂ်ႈၵူၼ်းထႆးၶဝ်ပႂ်ႉယၢမ်းၶႃႈၼေႃႈ။ တၢမ်တူဝ်သိုၵ်းၶဝ်ၼၼ်ႉ မႃးပႂ်ႉယၢမ်းပၼ်ၵူၼ်းမိူင်းၵမ်းလဵဝ်ၶႃႈၼႃႇ။ ႁဵတ်းသိုၵ်းၼႆႉၵေႃႈ ႁႂ်ႈမၼ်းမိူၼ်သိုၵ်းဢိတ်းၼိုင်ႈၶႃႈၼေႃႈ၊ ယႃႇပေႁႂ်ႈမၼ်းမိူၼ်ၸူၼ်။ ပေႃးပဵၼ်ၸူၼ်ၼႆ ၸိူင်ႉႁိုဝ်ဢႃႈ၊ မီးၵွင်ႈ မီးၵၢင်ႇ မီးလၢၵ်ႈၼၢၵ်ႈ ၵႂႃႇၸီႉဢဝ် ၸမ်ႉဢဝ် ၶႂ်ႈလႆႈယၢင်ႇၵေႃႈ ယွၼ်းတိၵ်းတိၵ်း ဢမ်ႇလႆႈၶႃႈၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈၸူၼ်။ သိုၵ်းဢၼ်ဝႃႈၼႆႉ ပွင်ႇဝႃႈ ၽူႈႁတ်းႁၢၼ်၊ ၽူႈၵႅတ်ႇၶႄၵၢင်ပၼ်ၸိူဝ်ႉၸၢတ်ႈလႄႈဝၢၼ်ႈမိူင်း ဢဝ်ၼႃႈဢူၵ်းတီႈတၢမ်ႇတိူင်းၼၼ်ႉၶႃႈၼႃႇ။ ဢၼ်ၵူၼ်းမိူင်းပၼ်သူၸဝ်ႈမႃး မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ်ၵူႈၸိူဝ်ႉၵူႈမဵဝ်း သၢင်ႈၶွၼ်ႇမႃးၸိူင်ႉၼၼ် သူၵိၼ်ထိူၵ်ႈလႄႈ သူၵိၼ်ဢၢပ်ႈလႄႈ သူသဝ်းၵိၼ်ထိူၵ်ႈၶႃႈၼေႃႈ။ ဢၼ်ပဵၼ်ၸူၼ် ဢၼ်ဝႃႈၼႆႉ ၵႂႃႇၸူၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈမႃးၵိၼ်ၼႆႉ ဢမ်ႇၵိၼ်ထိူၵ်ႈလႄႈ ဢမ်ႇၵိၼ်ဢၢပ်ႈ ၵွပ်ႈပိူဝ်ႈဝႃႈ ပဵၼ်ၶၢပ်ႈၼမ်ႉႁူၼမ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈမႃး ပဵၼ်မၢၵ်ႇၶဝ်ႈတဝ်ႈၼမ်ႉ ပဵၼ်ငိုၼ်းတွင်း ဢၼ်လႆႈမႃးလူၺ်ႈတီႈ ၼမ်ႉထူၼမ်ႉတႃ လႄႈ တီႈဢမ်ႇႁၢၼ်ႉၸႂ်ၶႃႈၼေႃႈ။ ၵူၼ်းမိူင်းၵေႃႈ တေၵိၼ်ၸွမ်း တေႁေႃးၸွမ်း ဢဝ်ၶွင်ႁဝ်းၵႂႃႇၸိူင်ႉၼႆၼႆႉ ႁႂ်ႈမၼ်းၵႂႃႇၸဵဝ်းဝွတ်ႈဝၢႆး ႁၢႆၵႂႃႇ တၢႆၵႂႃႇ ယႃႇႁႂ်ႈမၼ်းတၢႆလီ ႁႂ်ႈမၼ်းတၢႆႁုင်တၢႆႁႃႇ ၵိၼ်ၵေႃႈဝႃႈၵေႃႈပဵၼ်ၶႃႈၼေႃႈ။ ပေႃးဝႃႈဢဝ်ၵႂႃႇ ႁႂ်ႈပဵၼ်မိူၼ်ၸိူင်ႉၼင်ႇ ၵူၼ်းမိူင်းၵိၼ်တႄႉ ၸူၼ်လႆႈလီလႆႈပဵၼ်ၼႆႉ ဢမ်ႇတွၼ်ႉႁၼ်ၵႃႈလႂ်ၶႃႈ ပီႈၼွင်ႉၶဝ်။ ၵမ်းလိုၼ်းသုတ်းမႃးၼႆႉၵေႃႈ ၺႃးပိူၼ်ႈၺွပ်းလႆႈ ႁႂ်ႈပိူၼ်ႈၶႃႈတၢႆ ၵမ်ႈၼမ်ၼမ်ၶႃႈ ၸူၼ်ၼႆႉၶႃႈၼႃႇ။ ပေႃးဢမ်ႇမေႃမီးတူဝ်မီးၸႂ် ပေႃးဢမ်ႇမေႃမီးတူဝ်မီးၸႂ်ၶိုၼ်းၼႆၵေႃႈ သမ်ႉပဵၼ်ၵူၼ်းလီၵႂႃႇၼႆၵေႃႈ သမ်ႉလီၵေႃႈမီးယူႇၼင်ႇၵဝ်ႇ။ တီႈမိူင်းမၢၼ်ႈၼႆႉ ဢၼ်ပဵၼ်ႁူဝ်ၼႃႈၸူၼ်ၵေႇၸူၼ်ႁႅဝ်လႄႈ လႆႈပဵၼ်ၸဝ်ႈရႁၢၼ်းတႃႇၵႂႃႇၼႆၵေႃႈမီးၶႃႈ။ ပိူၼ်ႈႁွင်ႉဝႃႈ တႄးဢိၼ်းၵူႇသြႃႇတေႃႇၼႆၶႃႈၼေႃႈ။ တႄးဢိၼ်းၵူႇသြႃႇတေႃႇၼႆႉ မၼ်းလႆႈပဵၼ်ၵေႇၸူၼ်ၶႃႈၼေႃႈ၊ ပဵၼ်ၵေႇၸူၼ် ပဵၼ်ႁူဝ်ၼႃႈၸူၼ်ၵမ်းလဵဝ်။ ၵမ်းၼႆႉၵႂႃႇၸူၼ်ပိူၼ်ႈတီႈဝဵင်းလူင်ယၢင်ႇၵုင်ႇၶႃႈၼေႃႈ၊ ဝဵင်းလူင်တႃႈၵုင်ႈၼႆႉ ထုၵ်ႇၸဝ်ႈႁိူၼ်းၶႃႈၼေႃႈ၊ ပေႃႈၸဝ်ႈႁိူၼ်းၼႆႉ ၶိုၼ်းတေႃႇသူႈၶႃႈၼေႃႈ၊ ဢဝ်မိတ်ႈၼႆႉ ၽၼ်းၽၼ်းတႅင်းတႅင်းႁႄႉၼႆၵေႃႈ ဢၼ်ပဵၼ်ၵေႇၸူၼ် ၸဝ်ႈသြႃႇတေႃႇတႄးဢိၼ်းၵူႇၼႆႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းႁႄႉၵေႃႈ ၶဝ်ႈၵႂႃႇၸွမ်းၵၼ်သၢမ်ၵေႃႉ။ ၵမ်းၼႆႉ မၼ်းမၢတ်ႇၸဵပ်းႁၢဝ်ႈႁႅင်းႁႄႉၵေႃႈ ဢမ်ႇၶႂ်ႈၵႂႃႇလႆႈဢႃႈ၊ ႁွင်ႉလုၵ်ႈၼွင်ႉမၼ်းသွင်ၵေႃႉမႃးဢဝ်မၼ်းၵႂႃႇၶႃႈၼေႃႈ။ ဢွၵ်ႇမၼ်းၽၢတ်ႇႁႃယၢၼ်ႁိူၼ်းၼၼ်ႉၵႂႃႇႁႄႉလႄႈ လွတ်ႈတၢႆၵႂႃႇၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈမၼ်းၸဵပ်းပၢတ်ႇၸဵပ်းႁၢဝ်ႈႁႅင်းယဝ်ႉၼႆ တေၵႂႃႇယႃတီႈႁူင်းယႃၵေႃႈ မၼ်းပဵၼ်ၸူၼ်လူးၼေႃႈ၊ မၼ်းၵေႃႈႁတ်း ႁူင်းယႃတီႈႁူင်းယႃၵေႃႈ ဢမ်ႇႁတ်းၵႂႃႇယႃ။ ၵမ်းၼႆႉ ၸူဝ်းဢဝ်တီႈမေးမၼ်း ဢဝ်ယႃႈယူတ်းယႃယႃမႃးတႃးပၼ်မၼ်း မႃးႁဵတ်းပၼ်မၼ်းၵူၺ်းၶႃႈၼႃႇ။ ၵမ်းလိုၼ်းသုတ်းမႃး မၼ်းၵေႃႈႁေႃးၺႃးလိၵ်ႈပပ်ႉၼိုင်ႈၶႃႈၼေႃႈ၊ ပဵၼ်ပပ်ႉတြႃးဝိပသ်သၼႃႇၶႃႈၼေႃႈ၊ ပဵၼ်ၸဝ်ႈသြႃႇတေႃႇ ယင်းၵေႃႈ ယူႇတီႈမဵင်းၶျၢၼ်ႇၼႃႇ၊ ႁွင်ႉဝႃႈ ၸိုဝ်ႈဝႃႈႁိုဝ်တႄႉၼႃႇ၊ တၢၼ်ႉၸီႇတွင်ႇသြႃႇတေႃႇၼႃႇႁိုဝ် ၸႂ်ႉၵႃႇသၢၼ်ႇသြႃႇတေႃႇၼႃႇႁိုဝ် ဢမ်ႇႁူႉၶႃႈၼႃႇ၊ ၶႃႈၵေႃႈပေႃးလိုမ်းၸိုဝ်ႈ။ ၵႂႃႇႁေႃးၺႃးပပ်ႉလိၵ်ႈတြႃးဝိပသ်သၼႃႇႁေလႄႈ ဢဝ်တြႃးဝိပသ်သၼႃႇၼႆႉ ၶဝ်ႈၸႂ်ႁေလႄႈ မၼ်းၵေႃႈတူၺ်းပပ်ႉလိၵ်ႈဢၼ်ၼႆႉႁေ ၵျၢင်ႉၵမ်တြႃးဝိပသ်သၼႃႇၵႂႃႇ ၵျၢင်ႉၵျၢင်ႉၵျၢင်ႉ မိူဝ်ႈမၼ်းပဵၼ်ၸဵပ်းပုင်ႇၼၼ်ႉၶႃႈၼႃႇ။ တေႃႇထိုင်ၸႂ်မၼ်းပေႃးဢူၼ်ႈဢွၼ်ႇၵႂႃႇႁေ တေႃႇထိုင်ၸႂ်မၼ်းပေႃးၼပ်ႉယမ်ၽြႃးတြႃးသင်ႇၶႃႇမႃး တေႃႇထိုင်မၼ်းၶဝ်ႈၸႂ်တြႃးမႃးၶႃႈၼေႃႈ။ ၵမ်းလိုၼ်းသုတ်းမႃး မၼ်းၵေႃႈတႅပ်းတတ်းႁဵတ်းမုၼ်ၸဝ်ႈၵႂႃႇၶႃႈၼေႃႈ။ ဢမ်ႇႁဵတ်းဢဝ် ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၼႆႉ ပွႆႇပိုၼ်ႉပွႆႇပႅတ်ႈမူတ်းဢႃႈ။ ပေႃးဢမ်ႇၼၼ်တႄႉ ၵဝ်ၼႆႉတေတၢႆႁူင်ဢႃႈၼႆ။ ယဝ်ႉၵေႃႈ ၵျၢင်ႉၵျၢင်ႉၵမ်တြႃးၼႆႉ တေႃႇထိုင်ပေႃးလႆႈပဵၼ်ၸဝ်ႈရႁၢၼ်းတႃႇၵႂႃႇ။ ၽိူဝ်ႇဝႃႈမၼ်းၸဝ်ႈပဵၼ်ရႁၢၼ်းတႃႇၵႂႃႇ မၼ်းၸိုဝ်ႈသဵင်လိုဝ်းလင်ၼႃႇ။ ႁေႃးတြႃးၼႆႉၵေႃႈ ၵျၢင်ႉၼႃႇၶႅင်ၼႃႇ။ မီးဝုၼ်ၸဝ်ႈဢၼ်တီႈပိူၼ်ႈဢွင်ႇ ပိတၵသၢမ်ၵွင် ၸိူဝ်းၼႆႉၶႃႈၼႃႇ။ မႃးတွင်ႈထၢမ်မၼ်းၼႆႉ မၼ်းတွပ်ႇလႆႈၶႂ်ႈၸၢင်ႈမူတ်း ပိူၼ်ႈၵေႃႈဢမ်ႇၸၢင်ႈဢဝ်ဢပျတ်ႈတၢင်းၽိတ်းမၼ်းၶႃႈၼေႃႈ။ ႁဵတ်းၼႆၵေႃႈ ၸိုဝ်ႈသဵင်မၼ်းၵေႃႈ လႆႈလင်ၵႂႃႇၶႃႈၼေႃႈ။ ၸဝ်ႈသြႃႇယင်းၵေႃႈ တႄႉဢိၼ်းၵူႇသြႃႇတေႃႇၼႆႉၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ၵမ်ႇမထၢၼ်းမၼ်းၸဝ်ႈၵေႃႈ ႁိူဝ်ႈႁိူင်းပိူင်းသႂ်ယူႇ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်တီႈမႃးသိုပ်ႇတၢမ်းလမ်းႁွႆးတိၼ်မၼ်းၸဝ်ႈတႄႉၵေႃႈ ၸဝ်ႈသြႃႇဢူးသၼ်ႇတိမႃႇၼႆႉၶႃႈၼေႃႈ။ ဢွင်ႇလၢၼ်ႇသြႃႇတေႃႇၼႆႉ ဢၼ်ၼႆႉၵေႃႈ ၶိုၼ်းမႃးၵႄႈယိပ်းဢဝ်ဝႃႇတ တႄႉဢိၼ်းၵူႇသြႃႇတေႃႇႁေ ၶိုၼ်းၵျၢင်ႉၵမ်မႃး ၸိုဝ်ႈသဵင်ၵေႃႈ လိုဝ်းလင်ၶႃႈၼေႃႈ။ မိူၼ်ၼႆၶႃႈ ပေႃးဝႃႈႁၢႆႉၼႆႉပဵၼ်ၸူၼ်ၶႃႈၼေႃႈ၊ ပေႃးဝႃႈႁၢၼ်ၼႆႉပဵၼ်သိုၵ်းၶႃႈၼေႃႈ။ သိုၵ်းတႆးႁဝ်းၶႃႈ ယႃႇပေပဵၼ်သိုၵ်းၸူၼ်ၶႃႈၼေႃႈ၊ ႁႂ်ႈပဵၼ်သိုၵ်းႁတ်းႁၢၼ် သိုၵ်းၵႅတ်ႇၶႄၵၢင်ဝၢၼ်ႈမိူင်းၼႆ ဝၼ်းမိူဝ်ႈၼႆႉၵေႃႈ မၼ်းတိုၵ်ႉၵဝ်ႇၶႃႈၼေႃႈ။ ၶႃႈၵေႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ ၵူႈၶုၼ်ၵူႈၼၢင်းၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းသူးႁႂ်ႈတပ်ႉသိုၵ်းႁဝ်းၶႃႈ SSPP လႄႈ RCSS ၶႃႈၼေႃႈ ႁႂ်ႈၽွမ်ႉႁူမ်ႈပဵၼ်ဢၼ်လဵဝ်ၵၼ်ဝႆးဝႆး ယဝ်ႉၵေႃႈ ၵႅတ်ႇၶႄႁႄႉၵင်ႈဢဝ်ၽႅၼ်ႇလိၼ်ၸိူဝ်ႉၸၢတ်ႈၸိုင်ႈတႆးႁဝ်း ၵႅတ်ႇၶႄႁႄႉၵင်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးသေၵမ်းၼႆ ဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈ။